ၶႃႈၼေႃႈ ၶၢဝ်ႇဢွၼ်ၼၢင်းသုတ်းၼႆၶႃႈ ယိင်းမူၵ်ႇၶမ်း။ ဢေႃႈၶႃႈ ၶၢဝ်ႇဢွၼ်ၼၢင်းသုတ်း တေပဵၼ်ၶၢဝ်ႇ ၽူႈယႂ်ႇၵူၼ်းလူင် ၼႂ်းဢိူင်ႇမိူင်းတၢင်ႉ ၺႃးယိုဝ်းတၢႆ ၼႂ်းလၢၼ်ႉၶဝ်ႈၽၵ်း တီႈဝဵင်းၵျွၵ်ႉမႄးၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ ယၢမ်းဝၢႆးဝၼ်း 2 မူင်းပၢႆၼၼ်ႉ မီးၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၵွင်ႈၵႂႃႇယိုဝ်း ၽူႈယႂ်ႇၵူၼ်းလူင် ၼႂ်းဢိူင်ႇမိူင်းတၢင်ႉ သၢမ်ၵေႃႉ ၽွင်းတိုၵ်ႉၵိၼ်ၶဝ်ႈၽၵ်း တီႈၼႂ်းလၢၼ်ႉၼမ်ႉၶူင်း ဢၼ်မီးၼႂ်းပွၵ်ႉ 8 ဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ လႆႈလူႉတၢႆၵႂႃႇ သၢမ်ၵေႃႉ ဝႃႈၼႆ။ ၵဵဝ်ႇလူၺ်ႈပိူင်ပဵၼ်ၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈသဵင်ၵွင်ႈတႄႇတႅၵ်ႇၼၼ်ႉ ၶႃႈႁဝ်းယူႇဢမ်ႇပေႃးၵႆ တီႈလၢၼ်ႉၶဝ်ႈၽၵ်းၼမ်ႉၶူင်းသင် ယွၼ်ႉပဵၼ်သဵင်ၵွင်ႈလႄႈ ဢမ်ႇႁတ်းၵႂႃႇတူၺ်းၵမ်းသိုဝ်ႈ။ ဢမ်ႇတၼ်းလႆႈႁူႉဝႃႈ ၵူၼ်းဢၼ်ၵႂႃႇယိုဝ်းၼၼ်ႉ ပဵၼ်ၽႂ် ၸုမ်းလႂ် လုၵ်ႉတၢင်းလႂ်သေ ၵႂႃႇယိုဝ်း။ မိူဝ်ႈလဵဝ် ၵူၼ်းၸိူဝ်းႁူႉၸၵ်း ၵေႃႉထုၵ်ႇယိုဝ်းသၢမ်ၵေႃႉၼၼ်ႉ တိုၵ်ႉၵပ်းသိုပ်ႇ ပေႃႈမႄႈပီႈၼွင်ႉၶဝ် ဢၼ်ၵိုတ်းတၢင်းႁိူၼ်းသေ ႁႂ်ႈလႆႈႁပ်ႉႁူႉၸွမ်း ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉယူႇၼႆ လၢတ်ႈၼႄၼင်ႇၼႆ။ ၽၢႆႇတၢင်းသိုဝ်ႇၶၢဝ်ႇ သႅၼ်ပၢႆးတႄႉ ဢွၵ်ႇၵႂႃႇဝႃႈ ၵူၼ်းဢၼ်ထုၵ်ႇယိုဝ်းတၢႆသၢမ်ၵေႃႉၼၼ်ႉ ပဵၼ်ၸၢႆးထုၼ်းယဵၼ် ဢႃႇယု 36 ပီ ၽူႈၵွၼ်းဢိူင်ႇမိူင်းတၢင်ႉ၊ ၸၢႆးတဵင်းဢွင်ႇ ပူႇၵႄႇဝၢၼ်ႈၼႃးမူၼ်း၊ ၸၢႆးသူႉၸေႇယႃႉ ဢႃႇယု 52 ပီ ပဵၼ်ပူႇၵႄႇၵဝ်ႇဝၢၼ်ႈလွႆဢွႆႈတႄႉ လႆႈတၢႆၵႂႃႇတီႈႁူင်းယႃဝဵင်းၵျွၵ်ႉမႄး ဝႃႈၼင်ႇၼႆ။ လႆႈႁူႉၸွမ်းထႅင်ႈဝႃႈ တၢင်းၽၢႆႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၵေႃႈ လႆႈၵႂႃႇၵူတ်ႇထတ်း ဢွင်ႈတီႈၽူႈယႂ်ႇၵူၼ်းလူင် ၼႂ်းဢိူင်ႇမိူင်းတၢင်ႉ ၺႃးယိုဝ်းတၢႆၼၼ်ႉသေ လႆႈပွႆႇပႃးၵူၼ်းဢွၵ်ႇၸွပ်ႇသွၵ်ႈႁႃတူဝ်ၵူၼ်းဢၼ်ဢဝ်ၵွင်ႈၵႂႃႇယိုဝ်းလႄႈ ပဵၼ်ၽႂ်လႂ် ၸုမ်းလႂ် ယူႇၽၢႆႇလင် လွင်ႈၵေႃႇၵၢၼ်ႁၢႆႉၼႆႉယူႇၼႆ လႆႈႁူႉၸွမ်းၶၢဝ်ႇပိုၼ်ႉတီႈ ဢွၵ်ႇဝႆႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၵၢပ်ႈဝၢၼ်ႈၵၢပ်ႈမိူင်း လႅၵ်ႈလၢႆႈမႃး လႅၵ်ႈလၢႆႈမႃးၼႆၶႃႈၼေႃႈ။ ဢေႃႈၶႃႈ လွင်ႈလွတ်ႈၽေး ပေႃႈမႄႈပီႈၼွင်ႉႁဝ်းၶဝ်ၼၼ်ႉၵေႃႈ ပိူဝ်ႈႁႂ်ႈၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် ဢဝ်လွင်ႈႁူမ်ႇလူမ်ႈပၼ်ၵူၺ်း ဢမ်ႇလႆႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၶတ်းၸႂ်ႁဵတ်းသၢင်ႈတႃႇလွင်ႈႁူမ်ႇလူမ်ႈႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ၶႃႈ မိူၼ်ၸိူင်ႉၼင်ႇဝႃႈ တီႈဢၼ်မီးၾႆးလႄႈ ပဵၼ်ဢၼ်ငၢႆႈၸႂ် တွၼ်ႈတႃႇၾႆးၾႃႉလႄႈသင် ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈဢွၼ်ၵၼ် သင်ပဵၼ်လႆႈၶႃႈၼေႃႈ သိုဝ်ႉတိတ်း CCTV ၼၼ်ႉၶႃႈ ၵွင်ႈထၢႆႇၼၼ်ႉၶႃႈၼေႃႈ ဢၼ်ထၢႆႇဝႆႉၸွမ်းႁိူၼ်းၸွမ်းယေးႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းၵေႃႈတေလႆႈႁူႉဝႃႈ ၽႂ်ၵႂႃႇမႃးၼႆၶႃႈၼေႃႈ။ ဢၼ်ၼႆႉ ဢေႃႈၶႃႈ တေပဵၼ်လွင်ႈလွတ်ႈၽေးတႃႇႁဝ်းၼိုင်ႈဢၼ်ၼႆၶႃႈၼေႃႈ။ ဢေႃႈၶႃႈ ၵၢပ်ႈဝၢၼ်ႈၵၢပ်ႈမိူင်း လႅၵ်ႈလၢႆႈမႃး ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်သင်ၵႂႃႇၼႆၵေႃႈ ပဵၼ်သၢၵ်ႈသေႇလၵ်းထၢၼ်ဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸဝ်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေပဵၼ်ၶၢဝ်ႇ လူတ်ႉၵႃးၽႃႇၺႃး ၵူၼ်းပႆတၢင်းသွင်ၵေႃႉ လႆႈလူႉတၢႆထၢင်ႇတီႈၼိုင်ႈၵေႃႉၼႆၶႃႈ။ မိူဝ်ႈဝႃး ဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၶၢဝ်းယၢမ်း 7 မူင်းပၢႆၼၼ်ႉ တၢမ်းၶမ်ႈၼႆၶႃႈၼေႃႈ ၵူၼ်းႁေႃႈလူတ်ႉၵႃး ၽႃႇၺႃး ၵူၼ်းပႆတၢင်းသွင်ၵေႃႉၽူဝ်မေး ၼိူဝ်သဵၼ်ႈတၢင်း ဢၼ်လုၵ်ႉတီႈမိူင်းၼွင် ၵႂႃႇၵေးသီး ဝဵင်းၵေးသီး ၼႂ်းဝဵင်းၵေးသီးၶႃႈၼေႃႈ ႁဵတ်းႁႂ်ႈမီးၵူၼ်းလႆႈလူႉတၢႆထၢင်ႇတီႈၼိုင်ႈၵေႃႉ ထႅင်ႈၼိုင်ႈၵေႃႉတႄႉ လွတ်ႈၽေးလီယူႇ ဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၵူၼ်းသွင်ၵေႃႉၽူဝ်မေး ဢၼ်လႆႈထုၵ်ႇၵႃးၽႃႇၼႆႉ ပဵၼ်တီႈၽၢၵ်ႇၼႃႈႁူင်းယႃဝဵင်းၵေးသီး ပဵၼ်ၵူၼ်းၶိူဝ်းၵလႃး ၵူၼ်းၸၢႆးဢႃႇယုမွၵ်ႈ 30 ပၢႆ လႆႈလူႉတၢႆထၢင်ႇတီႈလႄႈ မေးၼၢင်းဢႃႇယု 20 ပီပၢႆၼၼ်ႉ လႆႈမၢတ်ႇၸဵပ်းဢိတ်းဢွတ်း ၵူၺ်းၵႃႈ တိုၵ်ႉမႅၼ်ႈၽွင်းၸပ်းပႃးတွင်ႉဝႆႉ ဝႃႈၼႆ။ လႆႈႁူႉၸွမ်းထႅင်ႈဝႃႈ ၵူၼ်းႁေႃႈလူတ်ႉၵႃးလမ်းၼႆႉ ဝၢႆးသေၽႃႇၵူၼ်းသွင်ၵေႃႉၽူဝ်မေးၼၼ်ႉယဝ်ႉ ၶိုၼ်းသိုပ်ႇႁေႃႈၵႃးပႆၵႂႃႇၵမ်းလဵဝ် ဢမ်ႇမီးၽႂ်တၼ်းႁူႉဝႃႈ ပဵၼ်ၵႃးမဵဝ်းလႂ် သႅၼ်းလႂ်လႄႈ ၸဝ်ႈၼႃႈတီႈ လႆႈလိုပ်ႈၸွမ်းၼႆသေတႃႉၵေႃႈ ယွၼ်ႉပဵၼ်ယၢမ်းၶမ်ႈၶိုၼ်းလႄႈ လူတ်ႉၵႃးလမ်းၼၼ်ႉ လႆႈပၢႆႈလွတ်ႈၵႂႃႇလႆႈ ဝႃႈၼႆၶႃႈ။ ၸဝ်ႈၼႃႈတီႈ လႆႈဢဝ်ၶၢပ်ႈတူဝ် ၽူႈထုၵ်ႇလူတ်ႉၽႃႇတၢႆထၢင်ႇတီႈၼၼ်ႉ ၵႂႃႇဝႆႉတီႈႁူင်းယႃဝဵင်းၵေးသီး။ ၽူႈလႆႈထုၵ်ႇလူတ်ႉၽႃႇတၢႆထၢင်ႇတီႈၼၼ်ႉ ပဵၼ်ၵူၼ်းသႃႇတိမိူင်းၵိုင်သေ မေးၼၢင်းပဵၼ်ၵူၼ်းၵေးသီး ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်လႅင်ႈၶၢဝ်ႇႁဝ်းၶႃႈ ၼႂ်းပိုၼ်ႉတီႈ သူင်ႇၶၢဝ်ႇမႃးပၼ်ၼႆၶႃႈၼေႃႈ။ ဢေႃႈၶႃႈ တႃႇလဵဝ်ၵေႃႈ တေလႆႈဝႃႈပဵၼ်လႅင်ႈၶၢဝ်ႇႁဝ်းယူႇၼႆၶႃႈ ၵေႃႈဢမ်ႇႁူႉၵၼ်ၼေႃႈ။ ယွၼ်ႉပိူဝ်ႈဝႃႈ ပီႈႁဝ်းၶဝ် တွင်ႈတၵ်ႉမႃးတၢင်းဢိၼ်ႇပွၵ်ႉႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သူင်ႇၶေႃႈမုၼ်းပၼ်မႃးတၢင်းဢိၼ်ႇပွၵ်ႉႁဝ်းၼႆၵေႃႈ ၼႆလႄႈ ႁဝ်းၶႃႈၵေႃႈ လႆႈတိတ်းတၢမ်းၸွမ်းၼႆၵေႃႈ ၶိုၼ်းဢဝ်မႃးပိုၼ်ၽႄႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မၼ်းၵေႃႈပဵၼ်ၶၢဝ်ႇၽေးၵိုင်ႉၵၢင်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈၾၢင်ႉၵၼ်ၽွင်ႈၼၼ်ႉၶႃႈၼႃႇၼေႃႈ။ လွင်ႈၶီႇလူတ်ႉၶီႇၵႃး ပေႃးယဝ်ႉၵေႃႈ ၵၢပ်ႈတႄႉလႄႈၼႆႉ ပႆတၢင်းယူႇၵူၺ်းၵေႃႈ ပိူၼ်ႈတင်းတေမႃးၽႃႇမႅၼ်ႈႁဝ်း ယူႇႁိုဝ်ဢမ်ႇႁူႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပႆတႃႇပႆတၢင်းၼႆၵေႃႈ တူၺ်းၼႆၶႃႈၼေႃႈ။ ဢေႃႈၶႃႈ တူၺ်းၸွမ်းတၢင်းလီလီ ၸင်ႇၵွႆႈၵႂႃႇၼႆၶႃႈၼေႃႈ။ ၽူႈၸိူဝ်းႁေႃႈလူတ်ႉႁေႃႈၵႃးၼႆၵေႃႈ ႁေႃႈလွႆးလွႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၶဝ်သူင်ႇမႃးပၼ်ၼႆႉၵေႃႈ ႁဝ်းၶႃႈယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်တႄႉတႄႉၼႆၶႃႈၼေႃႈ။ ယုမ်ႇယမ်ဝႃႈ မၼ်းၵေႃႈတေမီးၽွၼ်းလီ တွၼ်ႈတႃႇၵူၼ်းတင်းၼမ်မိူၼ်ၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈႁူမ်ႈမိုဝ်းဢၼ်ၼိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼွၵ်ႈလိူဝ်သေပီႈႁဝ်းၼႆႉယဝ်ႉ ပီႈၼွင်ႉၶႃႈ ဢၼ်ၸိူဝ်းႁပ်ႉတူၺ်းႁဝ်းယူႇ တေႃႈလဵဝ် ယၢမ်းလဵဝ်ၼႆႉၶႃႈၼေႃႈ 283 ၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မီးၶေႃႈမုၼ်းၶၢဝ်ႇငၢဝ်း လၢမ်းလွင်ႈလၢၵ်ႇလၢႆးၸိူင်ႉႁိုဝ် ပေႃးပဵၼ်တီႈပီႈၼွင်ႉၶဝ်ယူႇၼၼ်ႉၼႆၵေႃႈ သူင်ႇမႃးပၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေၶိုၼ်းဢဝ် ပိုၼ်ၽႄႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ႁဝ်းၶႃႈတေပဵၼ်တီႈသိုဝ်ႇၵၢင်သေ တေၶိုၼ်းပိုၼ်ၽႄႈ ႁႂ်ႈပီႈၼွင်ႉၶဝ်လႆႈႁပ်ႉႁူႉၵၼ်တင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉပဵၼ်ၶၢဝ်ႇ ၼႂ်းမိူင်းၵေႃႈဝႃႈလႆႈ ၼွၵ်ႈမိူင်းၵေႃႈဝႃႈလႆႈၼႆၶႃႈၼေႃႈ။ ဢေႃႈၶႃႈ။ ပၢင်ၵုမ်ၽူႈၼမ်းသုင်သုတ်း ၸိုင်ႈမိူင်းဢႃႇသီႇယၼ်ႇ ပွၵ်ႈၵမ်း 35 ၸတ်းႁဵတ်းတီႈမိူင်းထႆးၼႆၶႃႈ။ ၽူႈၼမ်းၸိုင်ႈမိူင်းဢႃႇသီႇယၼ်ႇၶဝ် ၸတ်းႁဵတ်းပၢင်ၵုမ်ၽူႈၼမ်းသုင်သုတ်း ပွၵ်ႈၵမ်း 35 တႄႇမိူဝ်ႈဝႃးဝၼ်းထီႉ 3 တေႃႇထိုင် မိူဝ်ႈၼႆႉဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ တႃႇၶၢဝ်းတၢင်း 2 ဝၼ်း တီႈဝဵင်းမိူင်းၵွၵ်ႇ ၸိုင်ႈထႆးၼႆၶႃႈ။ ထိုင်မႃးမိူဝ်ႈၼႆႉဝၼ်းထီႉ 4 ၼႆႉၵေႃႈ ယင်းတိုၵ်ႉသိုပ်ႇႁဵတ်းပၢင်ၵုမ် ဢၼ်ၵဵဝ်ႇၶွင်ႈၵၼ်ယူႇ ဝႃႈၼင်ႇၼႆ။ ၼႂ်းပၢင်ၵုမ်ပွၵ်ႈၵမ်းၼႆႉ ဢမ်ႇၵွမ်ႉၵႃး ၽူႈၼမ်းၸိုင်ႈမိူင်းဢႃႇသီႇယၼ်ႇၵူၺ်း ၽူႈၼမ်းၸိုင်ႈမိူင်းဢူၺ်းလီဢႃႇသီႇယၼ်ႇ မိူၼ်ၼင်ႇမိူင်းၶႄႇ မိူင်းဢိၼ်းတီးယႃး လႄႈ မိူင်းၸပၢၼ်ႇၶဝ်ၵေႃႈ ၶိုၼ်ႈႁွတ်ႈၸွမ်းသေ ႁူပ်ႉထူပ်းဢုပ်ႇဢူဝ်းၵၼ် ႁင်းၶေႃၶေႃ တင်းၽူႈၼမ်းၸိုင်ႈမိူင်းဢႃႇသီႇယၼ်ႇၶဝ် ဝၢႆးပၢင်ၵုမ်ၽူႈၼမ်းသုင်သုတ်းၸိုင်ႈမိူင်းဢႃႇသီႇယၼ်ႇၼႆၶႃႈ။ တီႈၼႂ်းပၢင်ၵုမ်ၼႆႉၵေႃႈ ဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီး လွင်ႈထိင်းသိမ်း ၾိင်ႈငႄႈၾိင်ႈထုင်း သၽႃႇဝၸိူဝ်းၼႆႉၼႆၶႃႈ။ ယဝ်ႉၵေႃႈ ပၢႆးသၢႆႉ ငဝ်းလၢႆးၵၢၼ်မိူင်း ၸဵမ်ၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ မီးပၢင်ၵုမ်ၸုမ်းဢႃႇသီႇယၼ်ႇတင်းဢိၼ်းတီးယႃး လႄႈ ပၢင်ၵုမ်ၸုမ်းဢႃႇသီႇယၼ်ႇတင်းမိူင်းၶႄႇၶဝ် ႁူပ်ႉထူပ်းဢုပ်ႇဢူဝ်းၵၼ် ဝႃႈၼႆၶႃႈ။ မိူဝ်ႈၽွင်းၽူႈၵိူဝ်းၵုမ်ၸိုင်ႈမိူင်း မိူင်းႁူမ်ႈတုမ် တေႃႇဢွင်ႇသၢၼ်းသူႉၵျီႇ ႁူပ်ႉထူပ်းဢုပ်ႇဢူဝ်းၸွမ်း ၸွမ်ၽွင်းလူင်မိူင်းဢိၼ်းတီးယႃး မူဝ်ႇတီႇၼၼ်ႉ ၽၢႆႇတၢင်းတေႃႇဢွင်ႇသၢၼ်းသူႉၵျီႇ လၢတ်ႈဝႃႈ လႆႈဝႆႉၼမ်ႉၼၵ်းၼိူဝ်လွင်ႈၵပ်းသိုပ်ႇသွင်ၸိုင်ႈမိူင်း ဢမ်ႇဝႃႈၵၢၼ်သၢင်ႈလွင်ႈငမ်းယဵၼ် လွင်ႈမုၼ်းလႅင်းၶိုၼ်ႈယႂ်ႇ လႄႈ လွင်ႈပွင်သၢင်ႈတီႇမူဝ်ႇၶရေႇသီႇ ၸိူဝ်းၼႆႉၵေႃႈ ၽၢႆႇတၢင်းမိူင်းဢိၼ်းတီးယႃး မီးလွင်ႈၸွႆႈထႅမ်ၸွမ်းၽွင်ႈ လႄႈ လွင်ႈဢၼ်ၼႆႉၵေႃႈ ၽၢႆႇတၢင်းမိူင်းႁူမ်ႈတုမ် ယိၼ်းႁူမ်ၸူမ်းႁပ်ႉတွၼ်ႈတႄႉတႄႉ ဝႃႈၼႆ။ ၽၢႆႇတၢင်းၸွမ်ၽွင်းလူင် မူဝ်ႇတီႇၵေႃႈ လၢတ်ႈဝႃႈ လွင်ႈၵပ်းသိုပ်ႇၵပ်းသၢၼ် ၼႂ်းၵႄႈသွင်ၸိုင်ႈမိူင်း လႄႈ သဵၼ်ႈတၢင်းသၢႆတၢင်း ဢိၵ်ႇတင်းလွင်ႈႁူမ်ႇလူမ်ႈလႅၼ်လိၼ် ၸိူဝ်းၼႆႉၵေႃႈ ၽၢႆႇတၢင်းမိူင်းႁူမ်ႈတုမ် မီးလွင်ႈၸွႆႈထႅမ်မိူၼ်ၵၼ် လႄႈ ပဵၼ်ဢၼ်ယိၼ်းၸူမ်းၸွမ်းယူႇမိူၼ်ၵၼ်ၼႆ လၢတ်ႈၼင်ႇၼႆ။ တီႈၼႂ်းပၢင်ၵုမ် ၽူႈၼမ်းသုင်သုတ်းၸိုင်ႈမိူင်းဢႃႇသီႇယၼ်ႇ ပွၵ်ႈၵမ်း 35 ၼႆႉ တေမီးၸွမ်ၽွင်းလူင်မိူင်းထႆး ပရႃႇယုတ်ႉ ၶျၼ်ႇဢူဝ်းၶျႃး၊ ၶုၼ်ႁေႃၶမ်းမိူင်းပရူႇၼၢႆး သူႇလတၼ်ႇ ႁႃႇၵျီႇ ႁႃႇသၼ်ႇ ၼႄႇ ပူဝ်ႇၵီးယႃး၊ ၸွမ်ၽွင်းလူင်မိူင်းၵမ်ႇပေႃးတီးယႃး မိတ်ႉသတႃႇ သမ်ႇတႅတ်ႉ ဢႃႇၶႃႇမူဝ်ႇႁႃႇ သီႇၼႃႇပႃႇတႆး တႄႇၶျူဝ်ႇ ႁုၼ်ႇသိၼ်ႇ၊ ၸွမ်ၽွင်းလူင်မိူင်းသိင်ႇၵပူဝ်ႇ မိတ်ႉသတႃႇ လီႇသျၢၼ်ႇလူင်း၊ ၸွမ်ၸိုင်ႈမိူင်းၾိလိပ်ႉပိၼ်း ရူဝ်ႇတႃႇရီႇယူဝ်ႇ တူႇတႃႇတေး၊ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး မိတ်ႉသတႃႇ ၸူဝ်ႇၵူဝ်ႇ ဝီႇတူဝ်ႇတူဝ်ႇ၊ ၸွမ်ၽွင်းလူင်မိူင်းလၢဝ်း မိတ်ႉသတႃႇ ထွင်ႇလူၼ်း သီႇသူႉလိတ်ႉ၊ ၸွမ်ၽွင်းလူင်မိူင်းမလေးသျႃး တွၵ်ႇတႃႇ မႁႃႇၸီႇယႃႇ မူဝ်ႇႁႃႇမႅတ်ႉ၊ ၸွမ်ၽွင်းလူင်မိူင်းဝႅတ်ႉၼၢမ်း ငူးယိၼ်ႇသျၢၼ်းၽူႈ၊ ၽူႈၵိူဝ်းၵုမ်ၸိုင်ႈမိူင်း မိူင်းႁူမ်ႈတုမ် တေႃႇဢွင်ႇသၢၼ်းသူႉၵျီႇ၊ ၸွမ်ၽွင်းလူင်ၸိုင်ႈမိူင်း ၽၢႆႇဢွၵ်ႇၵုၼ်ဢေးသျႃး လႄႈ ၸုမ်းလူင်ပွင်ၸိုင်ႈ၊ ၽူႈၼမ်းၼႂ်းၸုမ်းၸၢတ်ႈၸိုင်ႈလုမ်ႈၾႃႉ၊ ၽူႈၼမ်းၼႂ်းၸိုင်ႈမိူင်းဢႃႇသီႇယၼ်ႇ လႄႈ ၶႅၵ်ႇၶိုၵ်ႉတွၼ်းၶဝ် ၶိုၼ်ႈႁွတ်ႈၼႆ လႆႈႁူႉၸွမ်းၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ မၼ်းၵေႃႈၵဵဝ်ႇၵပ်းလူၺ်ႈတင်းမိူင်းႁူမ်ႈတုမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေပဵၼ်ၶၢဝ်ႇၵႃးတၢင်ႇဝူဝ်းလမ်းၼိုင်ႈ ထုၵ်ႇၺႃးယိုဝ်း ၼႂ်းၸႄႈဝဵင်းၵျွၵ်ႉမႄးၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2019 ယၢမ်းၵၢင်ၼႂ် ၵႃးတၢင်ႇဝူဝ်းလမ်းၼိုင်ႈ ထုၵ်ႇၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၵွင်ႈယိုဝ်း ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ ၵဵဝ်ႇၵပ်းလွင်ႈၼႆႉသေ လႆႈႁူႉဝႃႈ ၵႃးတၢင်ႇဝူဝ်းလမ်းၼႆႉ လုၵ်ႉတၢင်းဝဵင်းလိူဝ်ႇသေ ဢၢၼ်းၵႂႃႇတၢင်းဝဵင်းမူႇၸေႊ လႅၼ်လိၼ်ၼႄၸပ်းမိူင်းတႆးလႄႈမိူင်းၶႄႇ ၽိူဝ်ႇၽႅဝ်တီႈႁိမ်းဝၢၼ်ႈႁွင်ႈႁႅင်ႈ ၼွင်ဢၢင်း ၼိူဝ်သဵၼ်ႈတၢင်းလူင် ဝဵင်းၵျွၵ်ႉမႄး သီႇပေႃႉ လႃႈသဵဝ်ႈ ထုၵ်ႇၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၵွင်ႈယိုဝ်းလႄႈ ၵူၼ်းႁေႃႈၵႃးလႆႈလူႉတၢႆထင်တီႈ ဢိၵ်ႇတင်းၵူၼ်းဢၼ်ၶီႇၸွမ်းၵႃး မၢတ်ႇၸဵပ်းသွင်ၵေႃႉ ဝူဝ်းတၢႆသၢမ်တူဝ်။ ၸုမ်းပရႁိတၵူၼ်းၼုမ်ႇ ၸႄႈဝဵင်းသီႇပေႃႉ တႄႉလၢတ်ႈဝႃႈ ၵူၼ်းၼႂ်းပိုၼ်ႉတီႈပွင်ႇၶၢဝ်ႇမႃး ၵႃးတၢင်ႇဝူဝ်းလမ်းၼိုင်ႈ ထုၵ်ႇၺႃးယိုဝ်း တီႈႁိမ်းဝၢၼ်ႈႁွင်ႈႁႅင်ႈ ၼွင်ဢၢင်းသေ မီးၵူၼ်းလူႉတၢႆမၢတ်ႇၸဵပ်းၼႆလႄႈ ႁဝ်းၶႃႈၸင်ႇလႆႈၵႂႃႇၸွႆႈတေႃႉဢဝ်ၶၢပ်ႈတူဝ်ၵူၼ်းဢၼ်လႆႈထုၵ်ႇၺႃးယိုဝ်းသေ လူႉတၢႆၵႂႃႇၼၼ်ႉ ၵႂႃႇသူင်ႇပၼ် တီႈႁူင်းယႃဝဵင်းၵျွၵ်ႉမႄး။ ၵူၼ်းမၢတ်ႇၸဵပ်း တၢင်ႇၵေႃႉတႄႉ ၸုမ်းၶႅၵ်ႇလီပၢင်ၸႃႉၼမ်ႉၶူင်းၶဝ် ၵႂႃႇတေႃႉသူင်ႇပၼ်ႁူင်းယႃ တီႈႁူင်းယႃဝဵင်းၵျွၵ်ႉမႄးဢွၼ်တၢင်းဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈၵေႃႈလၢတ်ႈဝႃႈ ပဵၼ်ၸုမ်းယိပ်းၵွင်ႈၵၢင်ႇပိုတ်းယိုဝ်းၼႆတႄႉၵေႃႈႁူႉယူႇ၊ ၵူၺ်းၵႃႈဝႃႈ ပဵၼ်မူႇလႂ်ၸုမ်းလႂ်ၵေႃႉပိုတ်းယိုဝ်း ၵွပ်ႈပိူဝ်ႈလွင်ႈတၢင်းသင်လႄႈပိုတ်းယိုဝ်း ဢၼ်ဝႃႈၼၼ်ႉတႄႉ ႁဝ်းၶႃႈယင်းပႆႇလႆႈႁူႉၸွမ်း။ ၵဵဝ်ႇၵပ်းလွင်ႈၵႃးတၢင်ႇဝူဝ်းထုၵ်ႇယိုဝ်းၼႆႉသေ ႁူင်းပလိၵ်ႈမၢၼ်ႈဝဵင်းၵျွၵ်ႉမႄး ပိုတ်ႇလိူင်ႈဢဝ်တၢင်းၽိတ်း ၸွမ်းၼင်ႇမၢႆမီႈ 302၊ 307၊ 429 မၢႆမီႈ လိူင်ႈၶႃႈႁႅမ်ၵူၼ်းတၢႆ ၸဵမ်ၸိူဝ်းၼႆႉဝႃႈၼႆ။ တီႈၼိူဝ်သဵၼ်ႈတၢင်းလူင် ဝဵင်းလူင်ၵျွၵ်ႉမႄး လႃႈသဵဝ်ႈ မူႇၸေႊၼႆႉ မီးၸုမ်းယိပ်းၵွင်ႈၵၢင်ႇ လၢႆမူႇလၢႆၸုမ်း တူင်ႉၼိုင်ၵႂႃႇမႃးသေ ၵႃးတၢင်ႇဝူဝ်း ဢၼ်လုၵ်ႉတၢင်းဝဵင်းလိူဝ်ႇ ၵႂႃႇတၢင်းဝဵင်းမူႇၸေႊၵေႃႈ ၵမ်းၵမ်းၵႆႉလႆႈထုၵ်ႇၺႃးယိုဝ်းဝႃႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၵမ်းၵမ်းလႆႈငိၼ်းၶၢဝ်ႇၼႆၶႃႈၼေႃႈ။ ဢေႃႈၶႃႈ တၢင်းမိူင်းတႆးပွတ်းႁွင်ႇ ၼမ်သေပိူၼ်ႈၼႆၶႃႈၼေႃႈ။ ၼႆႉၵေႃႈ ဢေႃႈၶႃႈ လီပဵၼ်ၶၢဝ်ႇငၢဝ်း။